မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 1 လိူၼ်ထူၼ်ႈ 2 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈႁဝ်းၶႃႈ မႃးထွမ်ႇတူၺ်းလွင်ႈတၢင်းဢၼ်ၼႆႉ။ ပေႃးဝႃႈထွမ်ႇတူၺ်းလွင်ႈတၢင်းဢၼ်ၼႆႉၼႆ ပီႈၼွင်ႉၶႃႈ တေဝႃႈ ဢလူဝ်ႇဝႆႉၸႂ် လွင်ႈတႄႉမၼ်းယူႇႁႃႉၼၼ်ႉၼႆ။ ဢၼ်ၼႆႉၵေႃႈ ဢွၼ်တၢင်းသုတ်းၼႆႉ ၶႂ်ႈယွၼ်းလၢတ်ႈဝႃႈ မၼ်းပဵၼ်လွင်ႈတႄႉၶႃႈ ပီႈၼွင်ႉၶႃႈ တီႈၵိူတ်ႇၶိုၼ်ႈၼႆၶႃႈၼေႃႈ။ ႁဝ်းၶႃႈတေမႃးႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ ဢၼ်ၼႆႉၵေႃႈၶႃႈၼႃႇ ပီႈၼွင်ႉႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ဢၼ်မီးဝႆႉယူႇတီႈၼႂ်းမူႇဝၢၼ်ႈဝၢၼ်ႈၼိုင်ႈ တီႈၸႄႈတွၼ်ႈဢုတွၼ်းထႃးၼီးၶႃႈ လႆႈႁူပ်ႉထူပ်းႁၼ်ဝႃႈ မီးလုၵ်ႈဢွၼ်ႇၸၢႆးၵေႃႉၼိုင်ႈ ဢႃႇယုလႆႈ 10 ၶူပ်ႇၸိူဝ်းၼႆႉၶႃႈၼႃႇ ႁၼ်ၽၢင်ႁၢင်ႈၵူၼ်းၸၢႆးလူင်ၵေႃႉယႂ်ႇယႂ်ႇၶႃႈၼႃႇ မိူၼ်ၸိူင်ႉၼင်ႇႁၢင်ႈၽီမိူင်းငရၢႆးၸိူဝ်းၼႆႉၶႃႈ မႃးႁပ်ႉဢဝ်ဝိၺိၺ်ႇၶႂၼ်ငဝ်း ၵူၼ်းဢၼ်လူႉသဵင်ႈသၢႆၸႂ်ၼၼ်ႉၵႂႃႇ ဝႃႈၼင်ႇၼႆၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 1 ပီ 2023 ၶၢဝ်းယၢမ်း 10 မူင်း ၶၢဝ်းယၢမ်း 8 မူင်းပၢႆ 30 မိၼိတ်ႉ ၶၢဝ်းယၢမ်းၵၢင်ၶိုၼ်းၶႃႈၼႃႇ ၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈၼူၼ်းသုင် ၸႄႈဝဵင်းမိူင်းဢုတွၼ်းထႃးၼီးၶႃႈ လႆႈႁပ်ႉၸႅင်ႈဝႃႈ မီးၽူႈၸၢႆးၵေႃႉၼိုင်ႈၶႃႈ ပီႈၼွင်ႉၶႃႈ ၶိုၼ်းၽႅၼ်ၶေႃးတူဝ်ၸဝ်ႈၵဝ်ႇ လူႉသဵင်ႈတၢႆၶိုၼ်းတီႈ တူၼ်ႈမႆႉတူၼ်ႈၼိုင်ႈ ဢၼ်မီးဝႆႉယူႇတီႈၵၢင်တူင်ႈၼႃးၼႆၶႃႈဢေႃႈ။ တူင်ႈၼႃးၼႆႉတႄႉ မီးဝႆႉတီႈ ဝၢၼ်ႈသေ မူႇထီႉ 3 ဢိူင်ႇၼွင်ၶွၼ်ၵႂၢင်ႉ ၸႄႈဝဵင်းမိူင်းဢုတွၼ်းထႃးၼီးၼႆၶႃႈ။ ႁဵတ်းၼၼ်ယဝ်ႉလႄႈ တၢင်းၾၢႆႇၸဝ်ႈၼႃႈတီႈၶဝ် ႁူမ်ႈပႃးထိုင်ၾၢႆႇမေႃယႃၶဝ် လႆႈႁူမ်ႈၵၼ်သေယဝ်ႉလႄႈ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈၵႂႃႇၵူတ်ႇထတ်းတူၺ်းယဝ်ႉၼႆၸိုင် တီႈဢၼ်ပဵၼ်ၼၼ်ႉၶႃႈ ႁူပ်ႉထူပ်းႁၼ် ၶၢပ်ႈတူဝ်ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးဝုတ်ႉထိၽူင်း ဢႃႇယုလႆႈ 38 ပီၶႃႈ။ မၼ်းၸၢႆးၼႆႉပဵၼ်ၵူၼ်းယူႇတီႈ မူႇ 9 ဢိူင်ႇၼႃးငူဝ်း ၸႄႈဝဵင်းၼမ်ႉသူမ် ၸႄႈတွၼ်ႈဢုတွၼ်းထႃးၼီးၼႆၶႃႈၼေႃႈ။ မၼ်းၸၢႆးၼႆႉဢဝ်တင်းၸိူၵ်ႈ ယဝ်ႉၵေႃႈ မတ်ႉၶေႃးမၼ်းၵိုၵ်းတူၼ်ႈမႆႉၶႃႈ။ ဢၼ်တီႈတူၼ်ႈမႆႉၼၼ်ႉၵေႃႈ သမ်ႉပဵၼ်တူၼ်ႈမႆႉတီႈဢၼ်ပိူၼ်ႈဝႆႉ ႁေႃၸဝ်ႈတီႈၸဝ်ႈတၢင်း ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ တၢင်းၾၢႆႇၸဝ်ႈၼႃး ၼႆႉၵေႃႈ တၢင်းၾၢႆႇဢၼ်ပဵၼ်ၸဝ်ႈၼႃးၶႃႈၼေႃႈ ၸဝ်ႈၼႃးလႄႈၵူၼ်းဝၢၼ်ႈၶဝ်ၼႆႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်ၶႃႈၼႃႇ တုမ်ႇၶိုၼ်ႈၼိူဝ်ပေႃးၵီႈၵၼ် ႁဵတ်းၼႆၼၼ်ႉၼႃႇၼေႃႈ။ ဝၢႆးသေလႄႈ ႁပ်ႉႁူႉယဝ်ႉၵေႃႈ ဢွၼ်ၵၼ်ၵႂႃႇတူၺ်း ႁေၵေႃႈ ဢွၼ်ၵၼ်တူၵ်းၸႂ်တႄႉတႄႉဝႃႈဝႃႈၼႆၶႃႈ။ တွၼ်ႈတႃႇၵေႃႉပဵၼ်လုၵ်ႈယိင်းၶွင်ၵူၼ်းၵေႃႉဢၼ်သဵင်ႈၵႂႃႇၼၼ်ႉ ၸိုဝ်ႈႁွင်ႉဝႃႈ ၼွင်ႉၼမ်ႉၾူၼ် ဢႃႇယုလႆႈ 17 ပီၼႆၶႃႈၼေႃႈ။ မၼ်းၼၢင်းတႄႉၵေႃႈ ႁွင်ႉႁႆႈႁႆႈၼၼ်ႉၼႃႇၼေႃႈ ပဵၼ်ပေႃႈတူဝ်ၵဝ်ႇလူးၼႃႇ ႁႆႈတႄႉႁႆႈဝႃႈၼႆၶႃႈဢေႃႈ ပီႈၼွင်ႉႁဝ်း။ ၵဵဝ်ႇၵပ်းလွင်ႈၼႆႉသေၼႆ ၼၢႆးဢင်းၶၢၼ်းၶႃႈ ဢႃႇယုလႆႈ 31 ပီ ပဵၼ်ၼွင်ႉၸၢႆးၶွင်ၽူႈတၢႆၼၼ်ႉၶႃႈၼေႃႈ ၵေႃႈလၢတ်ႈၼႄဝႃႈ ယဵၼ်းဢၼ်ၵၢင်ၶမ်ႈၶွင်ဝၼ်းၼၼ်ႉၶႃႈၼေႃႈ ႁၼ်မေးလႄႈတင်းလုၵ်ႈၶႃႈၼေႃႈ ၸွမ်းႁႃ ပီႈဢၢႆႈၶဝ် ဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉၶႃႈၼေႃႈ ၸွမ်းႁႃ ယဝ်ႉၵေႃႈလၢတ်ႈဝႃႈ ၵူၼ်းၵေႃႉဢၼ်သဵင်ႈၵႂႃႇၼၼ်ႉ ႁၢႆဢွၵ်ႇႁိူၼ်းၵႂႃႇၼႆႉ ၵႂႃႇတၢင်းလႂ်တီႈလႂ်တၢင်းလႂ်ၵေႃႈဢမ်ႇႁူႉၼႆ ၽိူဝ်ႇထိုင်မႃးမွၵ်ႈတဵင်ႈဝၼ်းၼႆႉၵေႃႈ ၶဝ်ၵေႃႈလႆႈၵႂႃႇႁူပ်ႉထူပ်းႁၼ်ပီႈဢၢႆႈၶဝ်ၼၼ်ႉ ဢဝ်ၸိူၵ်ႈႁေၵေႃႈမတ်ႉ ဢဝ်တေလႆႈဝႃႈၸိူင်ႉႁိုဝ် လႆႈႁၼ်ဢၼ်ပီႈဢၢႆႈၶဝ်ၼႆႉ တတ်းၸိူၵ်ႈတီႈယူႇတၢင်းလင်ၵႃးၼၼ်ႉၶႃႈၼႃႇ တၢင်းလင်ၵႃးၼႃႈႁိူၼ်း ဢၼ်ၶဝ်ၶၢတ်ႈႁိူၼ်းယူႇၶႃႈၼႃႇ ၵႂႃႇႁဵတ်းၸိူင်ႉၼႆ ၵမ်းၼႆႉၶဝ်ၵေႃႈ ဢီႈသင်ဢၼ်ၼႆႉ လၢၵ်ႇလၢၵ်ႇလၢႆးလၢႆးဝႆႉၼႆ ၵေႃႈၸွမ်းႁႃ ၸွမ်းႁႃၶႃႈ ၸွမ်းႁႃၵႂႃႇ ၸွမ်းႁႃမႃး ႁေၵေႃႈထိုင်တီႈပေႃးလႆႈႁူပ်ႉထူပ်းႁၼ်ပီႈဢၢႆႈၶဝ်ၼၼ်ႉ ၽႅၼ်ၶေႃးတူဝ်ၵဝ်ႇ သဵင်ႈဢသၢႆၸႂ်ၵႂႃႇၼႆၶႃႈၼေႃႈ။ ၶဝ်လၢတ်ႈဝႃႈ ပီႈဢၢႆႈၶဝ်ၼၼ်ႉၼႆႉ ပဵၼ်ၵူၼ်းတီႈလႆႈၸႂ်ၵိၼ်လဝ်ႈၼႃႇၼၼ်ႉၼႃႇၼေႃႈ ပေႃးယဝ်ႉၵေႃႈ ပဵၼ်ဝႆႉတၢင်းပဵၼ်ပၢႆးၸႂ် ပဵၼ်တၢင်းပဵၼ်ပၢႆးၸႂ်မႃးၼႆႉ မွၵ်ႈ 5 ပီၸိူဝ်းၼႆႉယဝ်ႉၼႆၶႃႈ။ မိူဝ်ႈဢွၼ်တၢင်းၵေႃႈ ယၢမ်ႈဢွၼ်ၵႂႃႇႁႃမေႃ ၵႂႃႇႁၵ်ႉသႃယူႇၼႃႇ ၵူၺ်းၵႃႈဝႃႈ ဢမ်ႇႁၢႆဢမ်ႇၶႅၼ်းၼႆၶႃႈၼေႃႈ။ ဢေႃႈၶႃႈ ပဵၼ်မႃးၸိူင်ႉၼႆႁေလႄႈ တေလႆႈဝႃႈ ၸိူင်ႉမၼ်းလႆႈၵိၼ်ယႃႈႁေလႄႈ ၵႂႃႇႁႃမေႃယူႇတႃႇသေႇ ႁဵတ်းၼႆၼၼ်ႉၶႃႈၼႃႇ။ ဢေႃႈၶႃႈ ၵူၺ်းၵႃႈ ပီႈဢၢႆႈၶဝ်ၼႆႉ သမ်ႉပဵၼ်ၵူၼ်းတီႈ ဢမ်ႇၸိူၵ်ႈလၢတ်ႈၵႂၢမ်းမႃး ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ပဵၼ်ႁႃၼႆၵေႃႈ ဢမ်ႇလၢတ်ႈၽႂ် ဢမ်ႇလၢတ်ႈၼႄၽႂ် ႁဵတ်းၸိူင်ႉၼႆၼႆၶႃႈ။ ဝၼ်းၼၼ်ႉၼႆႉၶႃႈၼႃႇ ဢၼ်ပဵၼ်လုၵ်ႈသၢဝ်ၼေႃႈ လႆႈၸူဝ်းဢဝ်လၢၼ်ၸၢႆး ဢႃႇယုမွၵ်ႈ 10 ၶူပ်ႇၶႃႈ ၵႂႃႇလဵၼ်ႈၵေႃႉၵၼ် လုၵ်ႈဢွၼ်ႇၼႆႉ ပိူၼ်ႈၵေႃႈလဵၼ်ႈတၢင်းလဵၼ်ႈဝႃႈသင်ဝႃႈ တီႈႁိူၼ်းၶွင်ပီႈဢၢႆႈၶဝ်ၼၼ်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ပဵၼ်လၢၼ်ၸၢႆးၼၼ်ႉ လၢတ်ႈဝႃႈ ႁၼ်ၽီၽူႈၸၢႆး တူဝ်ယႂ်ႇယႂ်ႇၶႃႈဝႃႈၼႃႇ ၸုၵ်းယူႇတီႈတၢင်းၼႃႈႁိူၼ်းၶွင်ပီႈဢၢႆႈၶဝ် ဢၼ်ၵေႃႉသဵင်ႈၵႂႃႇၼၼ်ႉၶႃႈ။ ႁဵတ်းၼၼ်ႁေလႄႈၼႆ မိူဝ်ႈတႄႇမၼ်းၼႆႉ ဢၼ်ၶဝ်ၵေႃႈဢမ်ႇလႆႈသူၼ်ၸႂ်သင်ၼေႃႈ လုၵ်ႈဢွၼ်ႇၼႆႉ လၢတ်ႈလဵၼ်ႈလၢတ်ႈလေႃႈၵူၺ်းယူႇ ႁဵတ်းၼႆၼၼ်ႉၶႃႈၼႃႇ။ ၽိူဝ်ႇဝႃႈပဵၼ်ႁဵတ်းၼႆႁေၵေႃႈ ၶဝ်ၵေႃႈလႆႈႁပ်ႉႁူႉဝႃႈ ပီႈဢၢႆႈၶဝ်ၼၼ်ႉ ၽႅၼ်ၶေႃးတူဝ်ၸဝ်ႈၵဝ်ႇသဵင်ႈၵႂႃႇၼႆ ယိင်ႈၶႅၼ်းႁဵတ်းႁႂ်ႈၶဝ်ဝူၼ်ႉဝႃႈ ဢလူဝ်ႇဝႆႉ ဢၼ်လၢၼ်ၸၢႆးႁၼ်ၼၼ်ႉ ဢၼ်လၢၼ်ၸၢႆးႁၼ်ပဵၼ်ၽီတူဝ်ယႂ်ႇယႂ်ႇၼၼ်ႉ တေပဵၼ် ယုမ်ႇမထုတ်ႉ ယုမ်ႇၽပၢတ်ႈၼႆ ပိူၼ်ႈႁွင်ႉဝႃႈၸိူင်ႉႁိုဝ်ၶႃႈ ၽီမရၼၼႆႁႃႉ ပီႈၼွင်ႉႁဝ်း ၽီမိူင်းငရၢႆးၼၼ်ႉၶႃႈၼႃႇ ၽီမရၼၼၼ်ႉ မႃးႁပ်ႉဢဝ်ပီႈဢၢႆႈၶဝ်ၵႂႃႇၵေႃႈပဵၼ်လႆႈၼႆ ၶဝ်ၵေႃႈဝႃႈႁဵတ်းၸိူင်ႉၼႆၼႆၶႃႈ။ ၵဵဝ်ႇၵပ်းလွင်ႈၼႆႉ ၼၢင်းသၢဝ်ၵေးသွၼ်ၶႃႈၼႃႇ ဢႃႇယုလႆႈ 51 ပီ ၵေႃႈပဵၼ်မေးၵူၼ်းၵေႃႉဢၼ်သဵင်ႈၵႂႃႇၼၼ်ႉၵေႃႈ ၶႆႈၼႄဝႃႈ ၶဝ်သွင်ၵေႃႉၼႆႉၵေႃႈ တေလႆႈဝႃႈပဵၼ်ပေႃႈႁၵ်ႉမႄႈႁၵ်ႉမႃးၼႃႇၼေႃႈ ႁဵဝ်ႇၵေႃႈမႃးဢဝ်ၵၼ် မၼ်းၼၢင်းၼႆႉတႄႉၵေႃႈ မီးလုၵ်ႈၸွမ်းမႃးသၢမ်ၵေႃႉ တွၼ်ႈတႃႇၽူႈၸၢႆးတႄႉၵေႃႈ မီးလုၵ်ႈၸွမ်းမႃးၼိုင်ႈၵေႃႉၶႃႈ။ ၶဝ်ယူႇၸွမ်းၵၼ်မိူၼ်ၼင်ႇၽူဝ်မေးၼၼ်ႉၶႃႈၼႃႇၼေႃႈ ယဝ်ႉၵေႃႈဢွၼ်ၵၼ်မႃးၶၢတ်ႈႁိူၼ်းယူႇတီႈၼၼ်ႈ ၸွႆႈၵၼ်ႁဵတ်းၵိၼ်ႁႃၵိၼ်လဵင်ႉတွင်ႉၶႃႈ ႁပ်ႉမဝ်ၵေႃႇသၢင်ႈၼႆၶႃႈ။ ဢေႃႈ ဢၼ်ၼႃႈတေပဵၼ်ၼၼ်ႉၼႆ မႄႈၶွင်ၽူႈဢၼ်သဵင်ႈၵႂႃႇၼၼ်ႉၶႃႈၼႃႇ သိုပ်ႇၾူၼ်းမႃး ဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈၵၢၼ်လွင်ႈငၢၼ်းၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ႇလႄႈ ဢၼ်ပဵၼ်ၵေႃႉဢၼ်သဵင်ႈၵႂႃႇၼၼ်ႉၶႃႈၼႃႇ ၶဝ်ၵေႃႈပဵၼ်ၵူၼ်းႁဵတ်းၵၢၼ်ႁပ်ႉမဝ်ၵေႃႇသၢင်ႈႁဵတ်းၼၼ်ၼႃႇ ၵူႈဝၼ်းၼႆႉ ၶဝ်ၵေႃႈၵႂႃႇႁဵတ်းၵၢၼ်ၶွင်ၶဝ်ႁဵတ်းၼႆ ၵူၺ်းၵႃႈဝႃႈ ၼႂ်းဝၼ်းၼၼ်ႉၼၼ်ႉ ဢၼ်ၽူႈဢၼ်သဵင်ႈၵႂႃႇၼၼ်ႉၵေႃႈ လၢတ်ႈဝႃႈ ဢမ်ႇပေႃးယူႇလီၵတ်းၼႃႇၼႃႇၼေႃႈ ႁဵတ်းၵၢၼ်လႄႈဝႃႈ မိူဝ်ႈၼႆႉၼႆႁႃႉ ၵေႃႈယွၼ်းလိုဝ်ႈႁိုဝ် ဢိတ်းၼိုင်ႈၼႆၶႃႈဝႃႈၼႃႇ ၶၢဝ်းယၢမ်းမွၵ်ႈ 9 မူင်းၼႆႉ ၽိူဝ်ႇထိုင်မႃးမွၵ်ႈဢၼ်ဝၢႆးဝၼ်း 1 မူင်းၼႆၵေႃႈ ဢမ်ႇႁၼ်မၼ်းၸၢႆးယူႇႁိူၼ်းယဝ်ႉၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ၵႃႈၵွၼ်ႇပူၼ်ႉမႃးၵေႃႈ မၼ်းၸၢႆးၵေႃႈ ဢမ်ႇလႆႈလၢတ်ႈၵႂၢမ်းၼႂ်းဢူၵ်းၼႂ်းၸႂ် လွင်ႈယၢပ်ႇၽိုတ်ႇဢီႈသင် ပၼ်ၽႂ်လႆႈထွမ်ႇၼႆၶႃႈၼႃႇ။ မၼ်းၸၢႆးၼႆႉ ပဵၼ်ၵူၼ်းလီၼႆၶႃႈၼေႃႈ ဢမ်ႇႁဵတ်းႁၢႆႉလုၵ်ႈလၢင်းၼၢင်းမေးသေပွၵ်ႈၼႆၶႃႈ။ မိူဝ်ႈမၼ်းၸၢႆးဢမ်ႇပဵၼ်သင်ၼႆ မၼ်းၵေႃႈတေယူႇၸွမ်းလုၵ်ႈၸွမ်းမေးတႃႇသေႇ ဢမ်ႇၵႂႃႇလႄႇလႆႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်းတၼ်းဝႃႈသင်ဝႃႈၸိူဝ်းၼႆႉၵေႃႈ ၼွၼ်းႁေ ႁဵတ်းၼၼ်ၵူၺ်းၼႆၶႃႈ မၼ်းဢမ်ႇမီးသင်တီႈၽႂ်ၼႆၶႃႈ။ ဢၼ်လၢၵ်ႇလၢႆးတီႈမေးမၼ်းတႄႉၵေႃႈ ဢွၼ်ၼႃႈၼႆႉၼႆ မေးမၼ်းၼႆႉပဵၼ် တႃတူင်ႉၼႆဝႃႈၼေႃႈ တႃတူင်ႉၾၢႆႇၶႂႃၼႆၶႃႈ ဢေႃႈ ပဵၼ်ဝႆႉၼႆၶႃႈ။ တၢင်းၾၢႆႇၼၢင်းဢၼ်ၽွၼ်းၶႃႈၼေႃႈ ဢႃႇယုလႆႈ 74 ပီ ၸဝ်ႈၶွင်ၼႃး ၵေႃႈလၢတ်ႈဝႃႈ ၶဝ်ၼႆႉမီးၼႃးတၢင်းၵႂၢင်ႈမႃးၼႆႉ 15 ႁႆႈၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈလႆႈႁပ်ႉႁူႉၶၢဝ်ႇငၢဝ်းၸိူင်ႉၼႆႁေၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉၶႃႈ။ တီႈဢၼ်မၼ်းၸၢႆးၽႅၼ်ၶေႃးၼၼ်ႉသမ်ႉ ပဵၼ်တီႈတၢင်းၼႃႈႁေႃၸဝ်ႈတီႈၸဝ်ႈတၢင်းသေၼၼ်ႉၶႃႈၼေႃႈ။ တေလႆႈဝႃႈမၼ်းပဵၼ်လွင်ႈတီႈဢမ်ႇလီၼၼ်ႉၼႃႇၼေႃႈ ပေႃးဢဝ်တၢင်းယုမ်ႇယမ်ဝႃႈၼႆၶႃႈ။ ဢၼ်ပဵၼ်ႁေႃၸဝ်ႈတီႈၸဝ်ႈတၢင်းၼႆႉၵေႃႈ ဢဝ်ဝႆႉတီႈၼႆႈၼႆႉၼႆ ၶၢဝ်းတၢင်းၵေႃႈ 20 ပီၸိူဝ်းၼႆႉယဝ်ႉၼၼ်ႉၼႃႇၼေႃႈ။ ႁဵတ်းၼႆၶႃႈ။ ဢေႃႈ ၵူၺ်းၵႃႈဝႃႈ သမ်ႉမႃးပဵၼ်တီႈၼႆႈ သမ်ႉပဵၼ်တီႈႁိမ်းႁေႃၸဝ်ႈတီႈၸဝ်ႈတၢင်းၼႆသေလႄႈၼႆ ဢၼ်ၸဝ်ႈၼႃးၵေႃႈ ပိူၼ်ႈၵေႃႈၸႂ်ဢမ်ႇလီၶႃႈ။ ပိူၼ်ႈၵေႃႈတေပၢင်းမုၼ်ၸဝ်ႈႁေၵေႃႈ မႃးႁေႃးမႃးႁၢင်ႈၵႂႃႇဝႃႈၼင်ႇၼႆၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈ ၶႃႈလၢမ်းဝႃႈ ဢၼ်မၼ်းၸၢႆးႁဵတ်းၵႂႃႇၸိူင်ႉၼႆၼႆႉ တေပဵၼ်ယွၼ်ႉပိူဝ်ႈဝႃႈ တၢင်းပဵၼ်မၼ်းၼႃႇၼေႃႈ။ တၢင်းမၼ်းၸၢႆးၼႆႉ ပဵၼ်ဝႆႉတၢင်းပဵၼ် ၵဵဝ်ႇၵပ်းလွင်ႈပၢႆးၸႂ် ႁေၵေႃႈ ဢမ်ႇလႆႈႁၵ်ႉသႃတႃႇသေႇ ဢမ်ႇလႆႈၵိၼ်ယႃတႃႇသေႇၼႆသေလႄႈ မၼ်းၵေႃႈၸၢင်ႈပဵၼ်ၵႂႃႇလႄႈ ၸိူင်ႉၼၼ် ၾၢႆႇၼိုင်ႈၵေႃႈ လႅပ်ႈတေပဵၼ် လႅပ်ႈတေမီးပၼ်ႁႃလွင်ႈၵၢၼ်လွင်ႈငၢၼ်းႁႂ်ႈၼႆဢေႃႈ ႁႃတၢင်းဢွၵ်ႇဢမ်ႇလႆႈ။ ၵူၺ်းၵႃႈဝႃႈ မၼ်းၸၢႆးသမ်ႉပဵၼ်ၵူၼ်းတီႈဢမ်ႇလၢတ်ႈၼႃႇၼေႃႈ မီးတၢင်းမႆႈဢူၵ်းမႆႈၸႂ်ႁင်ၵေႃႈ ဢမ်ႇလၢတ်ႈၼႄမေး ဢမ်ႇလၢတ်ႈၼႄယၢတ်ႈပီႈၼွင်ႉ လႆႈႁပ်ႉႁူႉၸွမ်းၼႆၶႃႈ။ မၼ်းၸၢႆးႁူပ်ႉထူပ်းပၼ်ႁႃသေလႄႈ ႁႃတၢင်းဢွၵ်ႇဢမ်ႇႁၼ်လႆႈ ထိုင်တီႈပေႃးႁႂ်ႈတူဝ်ၸဝ်ႈၵဝ်ႇ လူႉသဵင်ႈသၢႆၸႂ်ၵႂႃႇဝႃႈၼႆဢေႃႈ။ တၢင်းၾၢႆႇယၢတ်ႈပီႈၼွင်ႉၼႆၵေႃႈ ဢမ်ႇမီးၶေႃႈထၢင်ႇထိူမ်ဢီႈသင်ၶႃႈၼႃႇ။ ၵေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆၵေႃႈ ဢၢပ်ႈပၼ်ၶၢပ်ႈတူဝ်သေ ႁႅၼ်းတၢၼ်းပၼ်ၵႂႃႇၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ မၢင်ပွၵ်ႈမၢင်လႂ်ၼႆႉၶႃႈၼေႃႈ လွင်ႈတၢင်းယုမ်ႇယမ်ၼႆႉၵေႃႈ ဢမ်ႇထၢင်ႇ ဢမ်ႇထိူမ်ၼႆၵေႃႈ မၢင်ပွၵ်ႈမၢင်ၵေႃႉၵေႃႈယုမ်ႇ မၢင်ၵေႃႉၵေႃႈတေဢမ်ႇယုမ်ႇၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ် ၼၼ်ႉၼႃႇၼႃႇ။ ၶၢဝ်ႇငၢဝ်းလွင်ႈၼႆႉ မီးလုၵ်ႈဢွၼ်ႇဢႃႇယု 10 ၶူပ်ႇၶႃႈၼေႃႈ ႁၼ်မိူၼ်ၸိူင်ႉဝႃႈ ၽီတူဝ်ယႂ်ႇယႂ်ႇ မႃးႁၢမ်းမႃးၸူးယူႇတီႈၼႃႈႁိူၼ်းၼႆႉ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းလႄႈ ၸိူင်ႉၼႆၶႃႈ ၵေႃႈတွင်ႈတၵ်ႉမႃးလႆႈၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။